တီႈႁဝ်းၶႃႈပၼ် ပေႃးတီႈဢၼ်ႁဝ်းၶႃႈႁဵတ်းဢဝ်ႁင်းၵူၺ်းၼႆႉၼႃႇ ပေႃးဝႃႈႁဝ်းႁဵတ်းဝႆႉယဝ်ႉၸိူင်ႉၼႆ ပိူင်တႅၵ်ႈႁဝ်းၶႃႈၶဝ်ႈၵႂႃႇၼႆႉ ပေႃးဝႃႈမၼ်းမီးဢၼ်မိူၼ်မၼ်းၼႆ မၼ်းတေဢမ်ႇပၼ်ၶဝ်ႈၶႃႈၼႃႇ မၼ်းတေလႅင်ဢွၵ်ႇၶႃႈၼႃႇ။ ၶႃႈတေၸၢမ်းၼႄပီႈၼွင်ႉၶဝ်ၵႃႈၼႆႉၶႃႈၼႃႇ မၼ်းတေမီးဢၼ်မိူၼ်မၼ်းၼႆ မၼ်းတေလႅင်ဢွၵ်ႇၶႃႈ။ တဵၵ်းၵႃႈၼႆႉၵမ်းၶႃႈၼႃႇ။ ၼႆႉၶႃႈ မၼ်းမီးဢၼ်မိူၼ်မၼ်းဝႆႉယဝ်ႉလႄႈ မၼ်းတေလႅင် မၼ်းဢမ်ႇပၼ်ၶဝ်ႈၶႃႈ။ ဢၼ်ပိူဝ်ႈၸိူင်ႉၼႆ ၼင်ႇႁိုဝ်မၼ်းတေဢမ်ႇမိူၼ်ပိူၼ်ႈၼၼ်ႉ ၶႃႈတေႁဵတ်းႁိုဝ်လႃႇၼႆ ၶႃႈတေမႃးၸၢမ်းသႂ်ႇတူၺ်း 77 ၼႆ ၸၢမ်းတူၺ်းၶႃႈၼႃႇ။ ယဝ်ႉၶိုၼ်းသိုပ်ႇတူၺ်းထႅင်ႈ next ၶႃႈ။ ၼႆႉၵေႃႈ ယင်းတိုၵ်ႉမီးၵူၼ်းမိူၼ်မၼ်းယူႇၼႆၼေႃႈ။ လႄႈၵမ်းၼႆႉ ၶႃႈတေမႃးသႂ်ႇဢီႈသင်ထႅင်ႈၶႃႈလႃႇၼႆ ၶႃႈတေမႃးသႂ်ႇတီႈဝႃႈ 1995 ႁႂ်ႈၼႆၼေႃႈ သႂ်ႇဝၼ်းပီၵိူတ်ႇၼၼ်ႉၼေႃႈ ဢၼ်ႁဝ်းၶႃႈႁဵတ်းမိူဝ်ႈၵႆႈၼၼ်ႉၼႃႇ။ ၶႂ်ႈသႂ်ႇၸိူင်ႉႁိုဝ်ၵေႃႈလႆႈၼႃႇ ယူႇတီႈႁဝ်းတွင်းလႆႈၼၼ်ႉၼေႃႈ။ ၸၢမ်းတူၺ်းၶႃႈ။ ပေႃးယဝ်ႉၵေႃႈ ၶိုၼ်းသိုပ်ႇတူၺ်းတီႈ next ၶႃႈ။ ဢူဝ်ႇၶေႇ ဢမ်ႇလႆႈၶႃႈၼႃႇ။ ပေႃးဢမ်ႇလႆႈၵေႃႈ ၶႃႈတေၶိုၼ်းမႃးသႂ်ႇပႃးတူဝ်မႄႈလိၵ်ႈမၼ်းၶႃႈၼေႃႈ။ ၶႃႈတေဢဝ်တီႈ B ၼႃႇ တူဝ်ပၢၼ် ႁႂ်ႈယဝ်ႉၵေႃႈ မႂ်ႇၼႆ ၶႃႈတေဢဝ် BM ၼႆၶႃႈ။ ယဝ်ႉၵေႃႈ next ၶႃႈ။ ၼႆႉၶႃႈ မၼ်းမိူၼ်ပိူၼ်ႈၼေႃႈၶႃႈ။ ပေႃးဝႃႈမၼ်းမိူၼ်ပိူၼ်ႈၸိူင်ႉၼႆယဝ်ႉၵေႃႈ ပွင်ႇဝႃႈႁဝ်းၶႃႈ ၶႅမ်ႉလႆႈဝႃႈၼႆၼႃႇ။ ၵမ်းၼႆႉၵေႃႈ ၼႃႈၼႆႉတႄႉၵေႃႈ ႁဝ်းတေလႆႈမႃးသႂ်ႇမၢႆလပ်ႉၶႃႈၼေႃႈ။ မၢႆလပ်ႉၼႆႉ ပေႃးဝႃႈႁဝ်းတႅမ်ႈသႂ်ႇၵႃႈၼႆႉယဝ်ႉၼႆ ႁဝ်းထုၵ်ႇလီလႆႈတႅမ်ႈမၢႆဝႆႉၼႂ်းပပ်ႉၵမ်းလဵဝ်ၶႃႈၼႃႇ။ ပေႃးႁဝ်းလိုမ်းမၢႆလပ်ႉဢၼ်ၼႆႉၵေႃႈ ႁဝ်းတေဢမ်ႇၸၢင်ႈၶဝ်ႈ Gmail ဢၶွင်ႉႁဝ်းၼၼ်ႉၶႃႈၼႆၶႃႈၼႃႇ။ ယွၼ်ႉၼၼ်လႄႈ ႁဝ်းတေလႆႈမၢႆဝႆႉၶႃႈ တီႈမၢႆလပ်ႉၼႆႉၶႃႈၼႃႇ။ တီႈႁဝ်းၶႃႈသႂ်ႇမၢႆလပ်ႉၵႃႈၼႆႉၼၼ်ႉၼႆ ႁဝ်းတေလႆႈသႂ်ႇ ၼႆၼႃႇ မိူၼ်ၼင်ႇမၼ်းတႅမ်ႈၼႂ်းၼႆႉဝႆႉၼႃႇ။ ႁႂ်ႈမၼ်းပဵၼ်ဢၼ်မၼ်ႈၵိုမ်းလႄႈ ဢၼ်မီးလွင်ႈႁူမ်ႇလူမ်ႈလီငၢမ်းၼၼ်ႉၼႆ ႁဝ်းတေလႆႈသႂ်ႇဝၼ်းတူဝ် ဢၼ်ၼႆႉၼႃႇ တူဝ်မႄႈလိၵ်ႈၼႃႇ တူဝ်မႄႈလိၵ်ႈႁေ ယဝ်ႉၵေႃႈ မၢႆၼပ်ႉႁေ ယဝ်ႉၵေႃႈ သႅမ်ႇပႃႇ သႅမ်ႇပႃႇၼႆႉ မၼ်းတေပဵၼ်ၸိူင်ႉႁိုဝ်ၼႆ မၼ်းတေပဵၼ်မိူၼ်ၸိူင်ႉၼင်ႇ ဢၼ်ပဵၼ်ႁၢင်ႈငိုၼ်းတေႃႇလႃႇဝႃႈ ႁၢင်ႈဢႅပ်ႉဝႃႈ ႁၢင်ႈသတႃးဝႃႈ ႁၢင်ႈသီႇလႅမ်ႇဝႃႈ ၸိူင်ႉၼၼ်ၼႃႇ။ ႁဝ်းထုၵ်ႇလီလႆႈသႂ်ႇပႃးၸိူင်ႉၼၼ်သေတူဝ်တူဝ်ၼႆ ၼႂ်းမၢႆလပ်ႉႁဝ်းၼၼ်ႉၼႃႇ။ ဢူဝ်ႇၶေႇ ပေႃးၼၼ် ၶႃႈတေမႃးသႂ်ႇၼႄပီႈၼွင်ႉၶဝ်ၶႃႈၼေႃႈ။ ဢၼ်တွၼ်ႈတႃႇၶႃႈတႄႉၵေႃႈ ၶႃႈတေမႃးသႂ်ႇဝႃႈ ၸိူင်ႉၼႆၵေႃႈဝႃႈ ၶႃႈတေမႃးသႂ်ႇၸိူင်ႉၼႆၶႃႈၼႃႇ။ 1 2 3 4 5 ၼႆၼေႃႈ။ ပီႈယဝ်ႉၵေႃႈ PP ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ မႃးသႂ်ႇပၼ်ပႃး F ႁဵတ်းၼႆၶႃႈ။ တၢင်းၼႃႈၼႆႉၵေႃႈ ၶႃႈတေတႅမ်ႈၼႄပၼ်ဝႆႉ ပီႈၼွင်ႉၶဝ်ၶႃႈၼႃႇဝႃႈ တေလႆႈႁဵတ်းႁိုဝ်သႂ်ႇၼႆၼႃႇ ပိူင်မၼ်းၶႃႈၼႃႇ။ ၶႃႈတေတႅမ်ႈၼႄပၼ်ဝႆႉ တူဝ်ယႂ်ႇတၢင်းၼႃႈၼႆႉၶႃႈ။ ဢမ်ႇၶႂ်ႈမၢႆထိုင်ဝႃႈ ႁႂ်ႈသႂ်ႇၸွမ်းဢၼ်ၶႃႈတႅမ်ႈမၼ်းတၢင်းၼႃႈၼႆႉၼႃႇ။ ပီႈၼွင်ႉၶဝ်ၵေႃႈ တူၺ်းတူၺ်းႁေၵေႃႈ မူၼ်ႉ လႅၵ်ႈလၢႆႈမၢႆႁေသႂ်ႇၸိူင်ႉၼၼ်ၼၼ်ႉၼေႃႈ။ တေႁႂ်ႈမၼ်းမိူၼ်ၶႃႈတမ်းတၢင်းၼႃႈၼႆႉၶႃႈၼႃႇ။ ၵူၺ်းၼႃႇဝႃႈ ၶႃႈၶႂ်ႈဝႃႈၼႆ ႁႂ်ႈမီးၸေးမိူၼ်ၼင်ႇတၢင်းၼႃႈၼႆႉၼႆၶႃႈၼေႃႈ။ ဢူဝ်ႇၶေႇၶႃႈ တီႈဢေႇသုတ်းၵေႃႈ တေဢမ်ႇလႆႈႁႂ်ႈယွမ်းပႅတ်ႇတူဝ်ၶႃႈ တင်းမူတ်းၼႃႇ မႃးႁူမ်ႈၵၼ် ယႃႇပေႁႂ်ႈမၼ်းယွမ်းပႅတ်ႇတူဝ် ႁဝ်းၵေႃႈတေလႆႈသႂ်ႇပၼ်ၸိူင်ႉၼၼ်ၶႃႈ။ ပေႃးသႂ်ႇပၼ်ၶႅမ်ႉလႅပ်ႈယဝ်ႉၵေႃႈ ႁဝ်းမႃးတဵၵ်းတီႈ next သေၵေႃႈ ၶၢမ်ႈၶဝ်ႈၵႂႃႇတၢင်းၼႃႈၶႃႈ။ ဢၼ်ၼႆႉၶႃႈ ၵေႃႈပွင်ႇဝႃႈ ဢၼ်ၼႆႉပဵၼ်ၸိုဝ်ႈႁဝ်းၼႃႇ ၸိုဝ်ႈ Gmail ႁဝ်း။ ပေႃးယဝ်ႉၵေႃႈ ၶိုၼ်းသိုပ်ႇတဵၵ်းတီႈ next ၶဝ်ႈၵႂႃႇတၢင်းၼႃႈထႅင်ႈၵမ်းၶႃႈ။ ယဝ်ႉၵေႃႈ ပေႃးၶိုၼ်ႈၸိူင်ႉၼႆမႃးၼႆၵေႃႈ ဢၼ်ၼႆႉမၼ်းတေတႅမ်ႈဝႆႉပၵ်းပိူင်ၶွင် Google ၶႃႈၼေႃႈ။ ႁဝ်းပေႃးႁူႉၵေႃႈ လူတူၺ်းၼၼ်ႉၼႃႇၼေႃႈ။ ႁူႉၵေႃႈလီ ႁူႉၵေႃႈယဝ်ႉၵေႃႈ လိူၼ်ႈၶိုၼ်ႈသုတ်းသုတ်း ယဝ်ႉၵေႃႈ မႃးတဵၵ်းတီႈ I agree ၼႆႉၶႃႈ။ ယွမ်းႁပ်ႉၼၼ်ႉၼႃႇၼေႃႈ ယွမ်းႁပ်ႉ ပိူင်ဢၼ်ၶဝ်တႅမ်ႈဝႆႉၼၼ်ႉၼႃႇၼေႃႈ။ ၽတ်းၵေႃႈယဝ်ႉ လူၵေႃႈယဝ်ႉၼၼ်ႉၶႃႈၼႃႇ။ ပေႃးႁဵတ်းၼၼ်ယဝ်ႉၵေႃႈ ၶႅမ်ႉလႅပ်ႈယဝ်ႉၼႃႇ။ လႄႈ ႁဝ်းၶႃႈလႆႈ Gmail account ၵေႃႈၼႃႇ။ ၵမ်းၼႆႉ ႁဝ်းတေၵႂႃႇၶဝ်ႈတူၺ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ဢၼ်ၵဝ်ႇမိူဝ်ႈၵႆႈၼၼ်ႉၵူၺ်းၼႃႇ။ ႁဝ်းတေၵႂႃႇတူၺ်းဝႃႈ လႆႈတႄႉ ဢမ်ႇလႆႈတႄႉၼႃႇ။ ႁဝ်းၶိုၼ်းသိုပ်ႇတဵၵ်းၵႃႈၼႆႉ ယဝ်ႉၵေႃႈ ႁဝ်းမႃးႁႃတူၺ်းၶႃႈၼႃႇ။ ပၢၼ်မႂ်ႇဢၼ်ဝႃႈၼၼ်ႉၶႃႈၼႃႇ မၼ်းတေမႃးမီးတၢင်းတႂ်ႈသုတ်းၶႃႈ။ ၼႆႉၶႃႈ ပီႈၼွင်ႉၶဝ်ၼႃႇ ပၢၼ်မႂ်ႇၼႆႉၶႃႈ 1995 ၼႆႉ ႁဝ်းၶႃႈႁဵတ်းမိူဝ်ႈၵႆႈၼၼ်ႉၼႃႇ ႁဝ်းၵေႃႈတဵၵ်းၶဝ်ႈၵႂႃႇၼႂ်းမၼ်းၶႃႈၼေႃႈ။ တဵၵ်းၶဝ်ႈၵႂႃႇၼႂ်းမၼ်းၼႆႉၼႃႇ မိူဝ်ႈလဵဝ်ႁဝ်းၶႃႈလႆႈ Gmail account ဢၼ်မႂ်ႇတႃႇၼိုင်ႈဢၼ်ယဝ်ႉၼႆၶႃႈၼႃႇ။ ၵေႃႈၶႅမ်ႉလႅပ်ႈယဝ်ႉၶႃႈၼႃႇ။ ဢၼ် Gmail ၵမ်းၼႆႉၼႆႉ Gmail ၼႆႉၼႆႉ ႁဝ်းၶႃႈၶႂ်ႈဢဝ်ၵႂႃႇႁဵတ်း Facebook account ၵေႃႈလႆႈ၊ ႁဝ်းၶႃႈၶႂ်ႈဢဝ်ၵႂႃႇႁဵတ်း YouTube ၵေႃႈလႆႈ၊ ႁဝ်းၶႃႈၶႂ်ႈဢဝ်ၵႂႃႇၸႂ်ႉတိုဝ်း တွၼ်ႈတႃႇပိုတ်ႇ Play Store ၵေႃႈလႆႈ၊ ၶႂ်ႈဢဝ်ၵႂႃႇႁဵတ်းဢီႈသင်ၵေႃႈလႆႈၼႃႇ။ ၵႂႃႇၵွင်ႉၸွမ်းၵဵမ်းႁႃငိုၼ်းၵေႃႈလႆႈ၊ ဢဝ်ၵႂႃႇႁဵတ်းဢီႈသင်ၵေႃႈလႆႈမူတ်းၶႃႈ။ ၵႂႃႇၵွင်ႉဝႅပ်ႉသၢႆႉၼၼ်ႉၵေႃႈလႆႈၶႃႈ။ Gmail ၼႆႉ ၸႂ်ႉလႆႈၵူႈတီႈၼႆၶႃႈၼေႃႈ။ ဢေႃႈၶႃႈ တေမီးၼင်ႇၼႆၶႃႈ။ သင်ၸိူဝ်ႉပီႈၼွင်ႉၶဝ်တူၺ်းဝီႇတီႇဢူဝ်ႇႁူဝ်ၼႆႉလႄႈ သင်ဝူၼ်ႉဝႃႈမီးၽွၼ်းလီၼႃႇ ပီႈၼွင်ႉၶဝ်ၼႆႉ ယႃႇလိုမ်းတဵၵ်းလၢႆႉ တဵၵ်းသျႄးလႄႈ ယႃႇလိုမ်းပၼ်ၶွမ်ႇမႅၼ်ႉမႃးသေလွင်ႈလွင်ႈၶႃႈၼေႃႈ။ ယဝ်ႉၵေႃႈ လိုၼ်းသုတ်းၼႆႉၵေႃႈ ႁႂ်ႈပီႈၼွင်ႉၶဝ် တိတ်းတၢမ်းဝႆႉပၼ်ၶွင်ႇသေၵမ်းၶႃႈၼႃႇ။ မႂ်ႇသုင်တင်းသဵင်ႈၶႃႈ။